မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼ်ႉၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉထႅင်ႈၼႆၶႃႈဢေႃႈ။ ပၢတ်ႈဝၼ်းထီႉ 16 လိူၼ်ထီႉ 2 ပီ 2024 ၼႆႉၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ဢၼ်ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးၼၼ်ႉၵေႃႈ ၶဝ်ႈယူႇၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ၵၢင်ၼႂ်မိူင်းလႅင်း လႅင်းဝႃႈလႅင်း ၵႅၼ်ႇတီႈၸႂ်လႄႈတႃ ၵႂႃႇၵၢတ်ႇလူဝ်ႇၵေႃႉတွႆႇ ၵႂႃႇပွႆးၵေႃႈလူဝ်ႇၵေႃႉတွႆႇ တူဝ်ၸမ် သႅဝ်းသႅဝ်းလႄႈ မီးၼႂ်းပွႆးၼႆၶႃႈၼေႃႈ။ ပေႃးဝႃႈထီႇဢွၵ်ႇမႃးၼႆႉ သမ်ႉဢွၵ်ႇမႃး 063 ၼႆၶႃႈၼေႃႈ။ 063 ၼႆႉ ဢွၵ်ႇမႃးတီႈၶိူင်ႈတႅၵ်ႈလူမ်းမႆႈသေၵေႃႈ မုၼ်မၼ်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၼႆႉ တီႈဢၼ်ၶႃႈႁဵတ်းဢတိၵ်ႈမၼ်းလူင်းၵႂႃႇၼၼ်ႉၼႆ ၼိုင်ႈၵေႃႉၵေႃႈ မႃးလၢမ်းၵၼ်ပဵၼ်ၼိုင်ႈမဵဝ်းၼႆၶႃႈၼေႃႈ။ ယဝ်ႉၵေႃႈ မီးၵေႃႉၼႆႉၶႃႈၼေႃႈ မႃးလၢမ်းမၢၼ်ႇၶႃႈၼေႃႈ။ ၶျေႃးၶျေႃးလႄႈ ပဵၼ်ၼၢင်းဢဵၵ်ႇ ၼၢင်းသမီးၼႆၶႃႈၼေႃႈ။ တီႈၼၢင်းဢဵၵ်ႇၼႆႉ သမ်ႉပဵၼ် 306 ၼႆၶႃႈၼေႃႈ။ ထီႇသမ်ႉမႃးဢွၵ်ႇ 063 ၼႆ ၶဝ်ႈၵႂႃႇတူဝ်ပိၼ်ႈမၼ်းၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ၵမ်းၼႆႉ ၶႃႈတေမႃးလူၼ်ႉၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈလူင်ဝၢႆးပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ဢမ်ႇယူႇဢမ်ႇသဝ်း မီးၸွမ်းသၢဝ်လဝ်းလဝ်း ၵၢင်ၼႂ်ၵေႃႈလုပ်ႇ ၵၢင်ၶမ်ႈၵေႃႈလုပ်ႇ ၽႂ်ႁၼ်ၵေႃႈ ၽႂ်ၶႂ်ႈၵဝ်းၼႆၶႃႈဢေႃႈ။ တူဝ်ၸမ် မႃႉယႃႉ လဝ်းဝႃႈလဝ်းၼႆၶႃႈၼေႃႈ။ ၵူႈၵေႃႉၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ဢမ်ႇယူႇဢမ်ႇသဝ်း မီးၸွမ်းသၢဝ်လဝ်းလဝ်း ၵၢင်ၼႂ်ၵေႃႈလုပ်ႇ ၵၢင်ၶမ်ႈၵေႃႈလုပ်ႇ ၽႂ်ႁၼ်ၵေႃႈ ၽႂ်ၶႂ်ႈၵဝ်းၼႆၶႃႈဢေႃႈ။ တူဝ်ၸမ် မႃႉယႃႉ လဝ်းဝႃႈလဝ်းၼႆၶႃႈၼေႃႈ။ ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈလူင်ဝၢႆးပၼ်မႃးၼႆႉ ၶဝ်ႈမႃးတႃႇသီႇပၢတ်ႈယဝ်ႉၶႃႈၼေႃႈ။ မၢင်ပၢတ်ႈၼႆႉၵေႃႈ မၼ်းတေၶဝ်ႈၵႂႃႇတီႈၼႂ်းဢတိၵ်ႈမၼ်းၼႆႉၶႃႈၼေႃႈ။ မၢင်ပၢတ်ႈၵေႃႈ တေၶဝ်ႈၵႂႃႇတီႈဢၼ်ဝႃႈတူဝ်ၸမ်ၼႆႉၶႃႈၼေႃႈ။ ၵူႈၵေႃႉၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ တႃႇပၢတ်ႈၼႆႉတႄႉၵေႃႈဝႃႈ ဢမ်ႇယူႇဢမ်ႇသဝ်း မီးၸွမ်းသၢဝ်လဝ်းလဝ်း ၵၢင်ၼႂ်ၵေႃႈလုပ်ႇ ၵၢင်ၶမ်ႈၵေႃႈလုပ်ႇ ၽႂ်ႁၼ်ၵေႃႈ ၽႂ်ၶႂ်ႈၵဝ်းၼႆၶႃႈၼေႃႈ။ တူဝ်ၸမ် မႃႉယႃႉ လဝ်းဝႃႈလဝ်းၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီတိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။